မႃးထိုင်လွင်ႈဢွင်ႇပေႉပွၵ်ႈၵမ်းၸဵတ်း ၼႂ်းဢွင်ႇပႅတ်ႇပိူင် လွင်ႈဢွင်ႇပေႉၽြႃးပဵၼ်ၸဝ်ႈ လႆႈဢွင်ႇပေႉ ၶုၼ်ၼၵႃး ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး ဢၼ်မီးတၢင်းႁူႉယုမ်ႇၽိတ်း တီႈၼိူဝ်ပုတ်ႉထသႃႇသၼႃႇ လႄႈ ၽြႃးပဵၼ်ၸဝ်ႈ လႆႈႁူႉဝႃႈ ၸဝ်ႈမႁႃႇမွၵ်ႉၵလႃႇ တေပဵၼ်ၽူႈပူတ်းပွႆႇဢွင်ႇပေႉလႆႈ လႄႈ ၸင်ႇႁႂ်ႈၸဝ်ႈမႁႃႇမွၵ်ႉၵလႃႇ ၵႂႃႇသွတ်ႇဢဝ်ၶုၼ်ၼၵႃးယူႇယဝ်ႉ။ လွင်ႈတၢင်းမီးယူႇဝႃႈ ဝၼ်းၼိုင်ႈ ပဵၼ်ဝၼ်းဢၼ် ၽူႈသထေးမၢၵ်ႈမီးပိၼ်ႇတၵ လႆႈၽိတ်ႈပၢင်းၽြႃးပဵၼ်ၸဝ်ႈ ပႃးတင်းသင်ႇၶၸဝ်ႈ 500 ၸဝ်ႈ မႃးသုင်းသွမ်းတီႈႁိူၼ်းၸဝ်ႈၵဝ်ႇ ယဝ်ႉ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈ တေယေႃးၶိင်းၵႂႃႇ ၼႂ်းဝၼ်းၼၼ်ႉ လႆႈဢဝ်တႃၶႄၶမ်းသေ တူၺ်းသိူင်ႇတိူင်းမိူင်းၵူၼ်း မိူဝ်ႈမိူင်းၸမ်လႅင်းၼၼ်ႉ ထူပ်းပႃးတင်း ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး လႄႈ ၽြႃးပဵၼ်ၸဝ်ႈ လႆႈႁၼ်ဝႃႈ ၼၵႃးပႆႇပွင်ႇလႅင်း ၼႂ်းပုတ်ႉထသႃႇသၼႃႇ လႄႈ ထုၵ်ႇလီလႆႈဢသွတ်ႇတြႃး လႄႈ ၸဝ်ႈမႁႃႇမွၵ်ႉၵလႃႇ ပဵၼ်ၽူႈဢၼ်ဢွင်ႇပေႉၸဝ်ႈၼၵႃး လႄႈ ပူတ်းပွႆႇၸဝ်ႈၼၵႃးၼႆႉလႆႈ။ ထိုင်ၵၢင်ၼႂ်မိူင်းလႅင်းမႃး ၸင်ႇႁႂ်ႈၸဝ်ႈဢႃႇၼၼ်ႇတႃႇ မွၵ်ႇၸဝ်ႈရႁၢၼ်းတင်း 500 ၸဝ်ႈဝႃႈ တေၸႂႃႉမိၼ်ၵႂႃႇတီႈၼိူဝ်ၵၢင်ႁၢဝ် ဝႃႈၼႆယူႇယဝ်ႉ။ လူၺ်ႈသဵၼ်ႈတၢင်းတေလႆႈၽႅတ်ႈၵႂႃႇ ႁၢင်ႈႁေႃ ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး လႄႈ ၼႂ်းဝၼ်းၼၼ်ႉၵူၺ်း ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး တိုၵ်ႉႁၢင်ႈႁႅၼ်းတႃႇတေ မူၼ်ႈသိူဝ်းတီႈၼိူဝ်ပလၢင်ႇၵႅဝ်ႈသႅင် လႄႈ ပႃးတင်းၼၢင်းၵႃႉဢၼ်ႁၢင်ႈလီ မီးသဵင်ႁႂ်ႈတိုင်ႈ လႄႈ မိူဝ်ႈၼၼ်ႉ ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး ႁၼ်မုၵ်ႉၸုမ်းၽြႃးပဵၼ်ၸဝ်ႈ ပႃးတင်းရႁၢၼ်း 500 ၸဝ်ႈ တေၸႂႃႉၵႂႃႇတၢင်းၼိူဝ်ၵၢင်ႁၢဝ်တူဝ်ၵဝ်ႇ ၸင်ႇဝူၼ်ႉဝႃႈ ၸုမ်းၸဝ်ႈၸိူဝ်းၼႆႉ လႆႈၶၢမ်ႈႁူဝ်ႁဝ်းၵႂႃႇ တေမီးၽုၼ်ႇႁိုဝ် ၶီႈလိၼ်ၵေႃႈ တေတူၵ်းလူင်းမႃးသႂ်ႇႁူဝ်ၶွင်ႁဝ်းလႆႈ ၵေႃႈငိၼ်းႁူႉပဵၼ်ဢၼ်ၸႂ်လမ် ၸွမ်းလွင်ႈ ၸင်ႇလႅၵ်ႈႁၢင်ႈပဵၼ်ၼၵႃးတူဝ်ယႂ်ႇသေ ၵဵဝ်ႈလွႆသဝ်မိူင်းပဵၼ်ၸဵတ်းၶွႆႈ ယဝ်ႉႁႄႉသဵၼ်ႈတၢင်းဝႆႉ ႁဵတ်းႁႂ်ႈၸဝ်ႈရႁၢၼ်းတူၺ်းဢမ်ႇႁၼ်သဵၼ်ႈတၢင်း ၵေႃႈလႆႈႁႄႉႁၢမ်ႈဝႆႉ ၵိုတ်းလွင်ႈဢွၵ်ႇၶၢဝ်းတၢင်းၵႂႃႇ။ မိူဝ်ႈၼၼ်ႉ ၸင်ႇမီးရႁၢၼ်းပႃးၼိုင်ႈ လႆႈတွင်ႈထၢမ်ၵႃႈတီႈၽြႃးပဵၼ်ၸဝ်ႈဝႃႈ ပဵၼ်သင် မိူဝ်ႈၵႆႈႁဝ်းၶႃႈလႆႈတူၺ်းႁၼ်ယူႇ ၵူၺ်းမိူဝ်ႈလဵဝ် ဢမ်ႇႁၼ်သင်ယဝ်ႉၶႃႈ။ ၽြႃးပဵၼ်ၸဝ်ႈလႆႈမွၵ်ႇဝႃႈ မီးၼၵႃးတူဝ်ၼိုင်ႈ ၼၼ်ႇထူဝ်ႇပၼၼ်ႇထ ၸႂ်လမ်မုၵ်ႉၸုမ်းႁဝ်း ၸင်ႇလႆႈဢဝ်တူဝ်ၵဵဝ်ႈလွႆသဝ်မိူင်းၸဵတ်းႁွပ်ႈ ႁႄႉတီႈၼိူဝ် ႁဵတ်းႁႂ်ႈသဵၼ်ႈတၢင်းလပ်းသိင်ႇၸဝ်ႈ။ ၸဝ်ႈရႁၢၼ်းပႃးၼၼ်ႉ ၸင်ႇၼွၼ်းၶႂၢင်ႉၵႃႈတီႈၽြႃးပဵၼ်ၸဝ်ႈဝႃႈ တေၶပ်းၶိုင်ၸဝ်ႈၼၵႃး ၼၼ်ႇထူဝ်ႇပၼၼ်ႇထ။ ၽြႃးပဵၼ်ၸဝ်ႈဢမ်ႇၶႂၢင်းပၼ်ၶႃႈ။ ၸဝ်ႈရႁၢၼ်းထႅင်ႈလၢႆပႃးၵေႃႈ ယွၼ်းၶႂၢင်ႉတႃႇတေၶတ်းၶွင်ၶုၼ်ၼၵႃးပႃးၼႆႉၵူၺ်း ၽြႃးပဵၼ်ၸဝ်ႈဢမ်ႇၶႂၢင်းပၼ်ထိုင်တီႈ။ လိုၼ်းသုတ်း ၸဝ်ႈမႁႃႇမွၵ်ႉၵလႃႇ လႆႈဝႆႈယွၼ်းၶႂၢင်ႉဝႃႈ ၽြႃးပဵၼ်ၸဝ်ႈၶႃႈ ၶႃႈတေၶတ်းၶွင်ၼၵႃးၼၼ်ႉ ၽြႃးပဵၼ်ၸဝ်ႈၶႃႈ။ လႄႈ ၽြႃးပဵၼ်ၸဝ်ႈၵေႃႈ ၶႂၢင်းပၼ်။ ၸဝ်ႈမႁႃႇမွၵ်ႉၵလႃႇ ၸင်ႇလႅၵ်ႈႁၢင်ႈပဵၼ်ၼၵႃးတူဝ်ယႂ်ႇမိူၼ်ၵၼ်ၵူၺ်း ယႂ်ႇသေ ၼၼ်ႇထူဝ်ႇပၼၼ်ႇထ ၸင်ႇၵဵဝ်ႈသႂ်ႇ ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃးဝႆႉသေ ဢမ်ႇၵႃး ပၢႆဢဝ်တူဝ်တဵၵ်း ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး ၸပ်းလွႆဝႆႉထႅင်ႈလူးၵွၼ်ႇ။ ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး ၸႂ်လမ်ႁႅင်း ၸင်ႇႁႃၽႆးသႂ်ႇၶုၼ်ၼၵႃး ၸဝ်ႈမႁႃႇမွၵ်ႉၵလႃႇ လႄႈ ၸဝ်ႈမႁႃႇမွၵ်ႉၵလႃႇၵေႃႈ ၸင်ႇလႆႈႁႃၽႆးသႂ်ႇၶိုၼ်း ၼၼ်ႇထူဝ်ႇပၼၼ်ႇထ ၶုၼ်ၼၵႃး ႁၼ်ဝႃႈ တေၶေႉၶဵင်ႇဢမ်ႇလႆႈ ၸင်ႇထၢမ်ၵႂႃႇဝႃႈ ၸဝ်ႈပဵၼ်ၽႂ် လႄႈ မိူဝ်ႈႁူႉဝႃႈပဵၼ်ၸဝ်ႈမႁႃႇမွၵ်ႉၵလႃႇ ၸင်ႇယွၼ်းႁႂ်ႈၸဝ်ႈမႁႃႇမွၵ်ႉၵလႃႇ လၢႆႈႁၢင်ႈပဵၼ်ၸဝ်ႈရႁၢၼ်းၶိုၼ်း ၸင်ႇလၢတ်ႈဝႃႈ ၸဝ်ႈပဵၼ်ၸဝ်ႈရႁၢၼ်း ပဵၼ်သင်လႄႈ မႃးႁဵတ်းႁၢႆႉၶႃႈၵူႈၸဝ်ႈ။ ၸဝ်ႈမႁႃႇမွၵ်ႉၵလႃႇ လႅၵ်ႈႁၢင်ႈပဵၼ်ၸဝ်ႈရႁၢၼ်းယဝ်ႉၵေႃႈ တွပ်ႇဝႃႈ ႁဝ်းဢမ်ႇလႆႈပၼ်တၢမ်ႇၸဝ်ႈ လူၺ်ႈလွင်ႈၸႂ်လမ်ၵူၺ်း ဢၼ်ႁဝ်းပၼ်တၢမ်ႇၸဝ်ႈ လူၺ်ႈလွင်ႈမုင်ႈမွင်းႁႂ်ႈၸဝ်ႈ ပွႆႇပႅတ်ႈမႃႇၼ ႁူႉလွင်ႈၽိတ်းလွင်ႈထုၵ်ႇ ဝႃႈၼႆ။ ႁူႉၸၵ်းၵုင်ႇမုၼ်ၽြႃးပဵၼ်ၸဝ်ႈလႄႈတြႃးလႄႈတူဝ်ၶွင်ၸဝ်ႈ ဢမ်ႇထုၵ်ႇလီၸႂ်လမ်ၽြႃးပဵၼ်ၸဝ်ႈ လႄႈရႁၢၼ်းသင်ႇၶႃႇၸဝ်ႈ မိၼ်မႃး ဢမ်ႇဝႃႈတေပဵၼ်ၶီႈလိၼ်ၽြႃးပဵၼ်ၸဝ်ႈ တေတူၵ်းသႂ်ႇၸဝ်ႈ ၵေႃႈတေဢမ်ႇပဵၼ်ၽွၼ်းၸႃႉသင် တေပဵၼ်ၽွၼ်းလီ။ ၸဝ်ႈမႁႃႇမွၵ်ႉၵလႃႇၵေႃႈ လႆႈႁူႉၸႂ်မႃႇၼၶွင်ၶုၼ်ၼၵႃးၼႆႉ ပႆႇမူတ်းၵမ်းလဵဝ် ယင်းဝူၼ်ႉဝႃႈ တေႁႅမ်ၸဝ်ႈမႁႃႇမွၵ်ႉၵလႃႇယူႇ ၸင်ႇလႅၵ်ႈႁၢင်ႈပႆၶဝ်ႈဢွၵ်ႇတၢင်းတွင်ႉ လႄႈႁူးၶူၼင် လႄႈတင်းႁူးသူပ်း။ ၼၼ်ႇထူဝ်ႇပၼၼ်ႇထၶုၼ်ၼၵႃး လႆႈႁပ်ႉလွင်ႈၶၢၼ်ၸႂ်တင်းၼမ် ၵူၺ်းပႆႇယွမ်းသုမ်းၵမ်းသိုဝ်ႈ။ ၽြႃးပဵၼ်ၸဝ်ႈလႆႈႁၼ်ယဝ်ႉ ၸင်ႇလၢတ်ႈ ႁႂ်ႈၸဝ်ႈမႁႃႇမွၵ်ႉၵလႃႇ ၽၢင်ႉတူဝ်လီ ယွၼ်ႉၸဝ်ႈၼၵႃးၼႆႉ မီးႁႅင်းယႂ်ႇၼႃႇ ၸႃႇထၢင်ႇလဵၵ်ႉ။ ၼၼ်ႇထူဝ်ႇပၼၼ်ႇထၶုၼ်ၼၵႃး ၸင်ႇလၢတ်ႈႁႂ်ႈၸဝ်ႈမႁႃႇမွၵ်ႉၵလႃႇဝႃႈ ႁႂ်ႈဢွၵ်ႇမႃးလႆႈယဝ်ႉ တေယွမ်းသုမ်း။ ယွၼ်ႉဝူၼ်ႉဝႃႈ သင်ၸဝ်ႈမႁႃႇမွၵ်ႉၵလႃႇ ဢွၵ်ႇမႃး တၢင်းႁူးၶူလင် ႁိုဝ်ႁူးသူပ်း ၵေႃႈတေႁႃႇၾႆးၵွင်ႉသႂ်ႇ ႁႅမ်တၢႆၸဝ်ႈမႁႃႇမွၵ်ႉၵလႃႇပႅတ်ႈ။ ၵူၺ်းၸဝ်ႈမႁႃႇမွၵ်ႉၵလႃႇ ပဵၼ်ၽူႈတီႈႁၢႆတူဝ်လႆႈဝႆး။ မိူဝ်ႈၸဝ်ႈမႁႃႇမွၵ်ႉၵလႃႇ ဢွၵ်ႇမႃးတၢင်းႁူးၶူၼင် ၼၵႃးႁၼ်ပဵၼ်ၶၢဝ်းယၢမ်းလီ ၸင်ႇႁႃႇၾႆးသႂ်ႇႁႅင်း။ ၵူၺ်းၾႆးၼၼ်ႉ ဢမ်ႇႁဵတ်းႁၢႆႉၸဝ်ႈမႁႃႇမွၵ်ႉၵလႃႇလႆႈ။ ၶူၼ်ၼႃႈၶႅင်ႇၸဝ်ႈမႁႃႇမွၵ်ႉၵလႃႇၵူၺ်းၵေႃႈ ဢမ်ႇၶႂၼ်းဝႆသင်။ ၼၼ်ႇထူဝ်ႇပၼၼ်ႇထ ဝူၼ်ႉၼႂ်းၸႂ်ဝႃႈ ၸဝ်ႈရႁၢၼ်းပႃးၼႆႉ မီးဢဵၼ်ႁႅင်းယႂ်ႇတႄႉ။ ပေႃးမိူဝ်ႈၸဝ်ႈမႁႃႇမွၵ်ႉၵလႃႇ လႅၵ်ႈႁၢင်ႈႁႂ်ႈပဵၼ်ၶုၼ်ၵႃႇလုၼ်ႇ လႄႈလမ်းႁဵတ်းႁၢႆႉ ၼၼ်ႇထူဝ်ႇပၼၼ်ႇထၼၵႃး ၼၼ်ႇထူဝ်ႇပၼၼ်ႇထၼၵႃး ဢမ်ႇၶေႉၶဵင်ႇလႆႈၵေႃႈ ယွမ်းသုမ်း ၸင်ႇလႅၵ်ႈႁၢင်ႈပဵၼ်ၵူၼ်းယဝ်ႉ ၵူမ်ႈလူင်းဝႆႈလၢတ်ႈဝႃႈ ၸဝ်ႈပဵၼ်ထိုင်သလႃႇ ၸဝ်ႈမႁႃႇမွၵ်ႉၵလႃႇ။ ၸဝ်ႈမႁႃႇမွၵ်ႉၵလႃႇ ၸင်ႇၶိုၼ်းလႅၵ်ႈႁၢင်ႈပဵၼ်ရႁၢၼ်းၶိုၼ်းယဝ်ႉလၢတ်ႈ ၸဝ်ႈၶႅၼ်းတေႃႈ ႁႂ်ႈၼပ်ႉယမ်ၽြႃးပဵၼ်ၸဝ်ႈ ပဵၼ်သလႃႇ လႄႈမိူဝ်းသွတ်ႇဢဝ်ၸဝ်ႈၼၵႃး ၼၼ်ႇထူဝ်ႇပၼၼ်ႇထ ႁႂ်ႈမူတ်းပႅတ်ႈၸႂ်မႃႇၼတေႃးသယဝ်ႉ။ ၸဝ်ႈမႁႃႇမွၵ်ႉၵလႃႇၼ ၸင်ႇပႃးၵႂႃႇထူပ်းၽြႃးပဵၼ်ၸဝ်ႈယဝ်ႉၵေႃႈ လႆႈယွၼ်းၶႂၢင်ႉထိုင်ၽြႃးပဵၼ်ၸဝ်ႈ လႆႈလၢတ်ႈဝႃႈ ၶႅၼ်းတေႃႈ ႁႂ်ႈၸဝ်ႈႁဝ်းမီးတၢင်းသိူဝ်း။ ၽြႃးပဵၼ်ၸဝ်ႈလႆႈဢွၵ်ႇဢွၼ်သင်ႇၶၸဝ်ႈ ၸွႆႈၵႂႃႇတီႈႁိူၼ်းပိၼ်ႇတၵသထေး ၸွမ်းၶေႃႈႁပ်ႉၶေႃႈၽိတ်ႈပၢင်းဢဝ်ဝႆႉ။ မိူဝ်ႈၽြႃးပဵၼ်ၸဝ်ႈလႄႈသင်ႇၶၸဝ်ႈ ၵႂႃႇထိုင်တီႈႁိူၼ်းပိၼ်ႇတၵသထေး လႄႈပိၼ်ႇတၵသထေး လႆႈတွင်ႈထၢမ်ဝႃႈ မီးလွင်ႈတၢင်းသင်ၶႃႈ ၽြႃးပဵၼ်ၸဝ်ႈႁဝ်း လႆႈၸွႆႈတူၵ်းလိုၼ်း။ ၽြႃးပဵၼ်ၸဝ်ႈလႆႈၶႆႈၼႄ လွင်ႈၶေႉၶဵင်ႇၵၼ်တင်း ၼၼ်ႇထူဝ်ႇပၼၼ်ႇထၼၵႃး လႄႈၸဝ်ႈမႁႃႇမွၵ်ႉၵလႃႇ လႄႈပိၼ်ႇတၵသထေးလႆႈႁူႉ။ ပိၼ်ႇတၵသထေး ၸင်ႇယွၼ်းႁႂ်ႈၽြႃးပဵၼ်ၸဝ်ႈ ပႃးတင်းရႁၢၼ်း 500 ၸဝ်ႈ ႁပ်ႉသုင်းသွမ်းထိုင် 7 ဝၼ်း ပုၼ်ႈတႃႇပဵၼ်လဵင်ႉယုၵ်ႉယွင်ႈ လွင်ႈဢွင်ႇပေႉပွၵ်ႈၼႆႉလႄႈ ၼႆႉၵေႃႈပဵၼ်လွင်ႈဢွင်ႇပေႉပွၵ်ႈၵမ်းၸဵတ်း ၼႂ်းဢွင်ႇပႅတ်ႇပိူင် ၽြႃးပဵၼ်ၸဝ်ႈႁဝ်းၶႃႈဢေႃႈၶႃႈ။ လိုၼ်းသုတ်းမႃး ယွၼ်းသူးႁႂ်ႈပီႈၼွင်ႉၶဝ် ဢွင်ႇပေႉၵူႈပိူင်ပိူင် ၼႂ်းၸၢတ်ႈပၢၼ်ၼၼ်ႉသေၵမ်း လႄႈယႃႇလိုမ်း ၵူတ်းလၢႆႉ ၵူတ်းတိတ်းတၢမ်းပၼ်ၶျွင်ႈႁဝ်းၶႃႈသေၵမ်း။ မႂ်ႇသုင်ၶႃႈ။